မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးၼႂ်းဝၼ်းထီႉ 17 လိူၼ်ထူၼ်ႈ 6 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈတီႉလႆႈယႃႈမဝ်းၵမ် ဢၼ်လုၵ်ႉတီႈဝၢၼ်ႈႁႆး ဢၼ်တေသူင်ႇၸူးမိူင်းရၶႅင်ႇၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽၢႆႇၽူႈမီးပုၼ်ႈၽွၼ်း လႄႈ ၶႃႈႁၢပ်ႇၵၢၼ်ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ႁူမ်ႈၵၼ်တီႉၺွပ်းလႆႈယႃႈမဝ်းၵမ် တီႈၼိူဝ်သဵၼ်ႈတၢင်းၵႂႃႇဝဵင်းပီႇ ဢွင်ႇလၢၼ်ႇ မိူင်းမၢၼ်ႈတူင်ႇပဵင်း ၵိုင်ႇၵႃႈၶၼ်ငိုၼ်း 8 ပီႇလီႇယၼ်ႇ ဢမ်ႇၼၼ် 8000 လၢၼ်ႉပျႃး ဢၼ်လုၵ်ႉတီႈငဝ်ႈငုၼ်းသိုၵ်း SSPP/SSA တီႈဝဵင်းမႂ်ႇဝၢၼ်ႈႁႆး ၸႄႈဝဵင်းၶေးသီး ၸိုင်ႈတႆးပွတ်းၸၢၼ်း တေႃႇတၢင်ႇၵႂႃႇၼၼ်ႉ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းသိုဝ်ႇၶၢဝ်ႇ ႁွင်ႈၵၢၼ်ၶၢဝ်ႇသျၢၼ်းၼိဝ်း ဢွၵ်ႇဝႆႉဝႃႈ မိူဝ်ႈပူၼ်ႉမႃးၼႂ်းဝၼ်းထီႉ 4 လိူၼ်ထူၼ်ႈ 6 2025 ၶၢဝ်းယၢမ်းၵၢင်ဝၼ်း 12 မူင်းၶိုင်ႈၼၼ်ႉ ယူႇတီႈတၢင်းၽၢႆႇၸဝ်ႈၼႃႈတီႈပလိၵ်ႈ ၽၢႆႇၵႂၢတ်ႇလၢင်ႉ ၽဵဝ်ႈမူၺ်ႉယႃႈမဝ်းၵမ်ၶဝ် လႆႈႁူႉၶၢဝ်ႇဝႃႈ မီးၵၢၼ်တေႃႉသူင်ႇယႃႈမဝ်းၵမ် လုၵ်ႉတီႈမိူင်းတႆး လူင်းမႃးတၢင်းထုင်ႉပဵင်းၼႆလႄႈ ၸင်ႇႁူမ်ႈၵၼ်တင်းၵူၼ်းသိုၵ်းမၢၼ်ႈသေလႄႈ တီႉၺွပ်းလႆႈၵႃး တူဝ်ႇယူဝ်ႇတႃႇ လမ်းၼိုင်ႈ မီးၵူၼ်းသီႇၵေႃႉ ဢၼ်တၢင်ႇမႃးပႃးယႃႈမဝ်းၵမ် တႃႇ 500,000 မဵတ်ႉ ဝႃႈၼႆၶႃႈ။ ယွၼ်ႉပိူဝ်ႈပလိၵ်ႈၶဝ်ၵူတ်ႇထတ်းၵူၼ်းၸိူဝ်းသီႇၵေႃႉၼၼ်ႉလႄႈ ၶိုၼ်းၵႂႃႇသွၵ်ႈႁၼ်ယႃႈမဝ်းၵမ်ထႅင်ႈတႃႇ 420,000 မဵတ်ႉ ၼႆၶႃႈၼေႃႈ တီႈႁိူၼ်းၶၢတ်ႈလင်ၼိုင်ႈ ၼႂ်းသဵၼ်ႈတၢင်းၽြႃးလူင် ပွၵ်ႉၵျွင်းၵီႇဢူဝ်းတၢၼ်း ဝဵင်းပီႇ ၼႆၶႃႈ။ ၵူၼ်းၸိူဝ်းတေႃႉယႃႈမဝ်းၵမ်မႃးၼႆႉ ပဵၼ်ဢွင်ႇၸေႃႇဢူး ပူဝ်ႇပူဝ်ႇဢွင်ႇ သိၼ်ႇတူႇဢွင်ႇ လႄႈ ဢွင်ႇပေႉၽဵဝ်းသေ ပေႃႈလဵင်ႉဢၼ်ၵေႃႉၸၢင်ႈၶဝ်တေႃႉမႃးၼၼ်ႉ ၸိုဝ်ႈႁွင်ႉဝႃႈ တဵင်းထေး လႄႈ မေးၼၢင်းၶမ်းၽဵင်ႇ။ ၽၢႆႇပလိၵ်ႈၶဝ် တီႉၺွပ်းလႆႈၵူၼ်းၸိူဝ်းဢၼ်ၵဵဝ်ႇၶွင်ႈ တင်းၵၢၼ်တေႃႉသူင်ႇယႃႈမဝ်းၵမ်ဝႆႉတင်းသဵင်ႈၼႆၶႃႈ။ လႆႈႁူႉဝႃႈ ယႃႈမဝ်းၵမ်ၸိူဝ်းၼႆႉ သိုဝ်ႉဢဝ်မႃးတီႈၸၢႆးထုၼ်းၸီႇ လႄႈ မေးၼၢင်းၸိုဝ်ႈႁွင်ႉ ၼၢင်းသူၺ်ႇယဵၼ်ႇ ႁိုဝ် ၼၢင်းမိူင်းၶမ်း ဢမ်ႇၼၼ် ၼၢင်းၶမ်းၵျႃႇ ၵေႃႉယူႇတီႈဝဵင်းမႂ်ႇဝၢၼ်ႈႁႆး။ ယႃႈမဝ်းၵမ်ၼႆႉ သိုဝ်ႉဢဝ်မႃးတၢင်းၼႂ်းၸႄႈဝဵင်းၵေးသီး ဝဵင်းမႂ်ႇဝၢၼ်ႈႁႆးသေလႄႈ တေႃႉမႃးတၢင်းဝဵင်းလိူဝ်ႇ မၼ်းတလေး လုၵ်ႉတီႈဝဵင်းလိူဝ်ႇ ဢၢၼ်းသူင်ႇၵႂႃႇၸူးတီႈဝဵင်းတႃႈၵုင်ႈသေလႄႈ သိုပ်ႇတေႃႉသူင်ႇၵႂႃႇတၢင်းမိူင်းရၶႅင်ႇ ဝႃႈၼႆၶႃႈ။ လွင်ႈၼႆႉ တၢင်းၽၢႆႇၸဝ်ႈၼႃႈတီႈပလိၵ်ႈ ၽၢႆႇၵႂၢတ်ႇလၢင်ႉ ၽဵဝ်ႈမူၺ်ႉယႃႈမဝ်းၵမ်ၶဝ် တေသိုပ်ႇၵူတ်ႇထတ်း ၵူၼ်းၸိူဝ်းၵဵဝ်ႇၶွင်ႈၸွမ်းသေလႄႈ ဢဝ်လိူင်ႈၵႂႃႇ ႁႂ်ႈပေႃးထိုင်တီႈသုတ်း ၸွမ်းၼင်ႇပၵ်းပိူင် မၢႆမီႈဝၢၼ်ႈမိူင်းမီးၼၼ်ႉၼႆ ႁွင်ႈၵၢၼ်ၽၢႆႇၵူတ်ႇထတ်းယႃႈမဝ်းၵမ်မိူင်းမၢၼ်ႈ CCDAC လႄႈ ၸုမ်းပလိၵ်ႈမိူင်းမၢၼ်ႈၶဝ် ပိုၼ်ၽၢဝ်ႇဝႆႉၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈ တၢင်းသိုဝ်ႇၶၢဝ်ႇသျၢၼ်းၼိဝ်းၶဝ် ႁၢႆးငၢၼ်းဝႆႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ လႆႈပိၼ်ႇဢဝ်မႃးတီႈတၢင်းၽၢႆႇမၢၼ်ႈၶဝ် တႅမ်ႈတၢင်ႇလူင်းဝႆႉၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ယူႇယူႇသေၵေႃႈ တႅမ်ႈတၢင်ႇၶၢဝ်ႇမႃး ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ်ၼႆႉ ၸွင်ႇၵဵဝ်ႇၶွင်ႈတင်း SSPP ႁိုဝ် ဢၼ်ဝႃႈၼၼ်ႉတႄႉၵေႃႈ တၢင်းသိုဝ်ႇၶၢဝ်ႇမၢၼ်ႈၶဝ် ဢမ်ႇလႆႈတႅမ်ႈလၢတ်ႈပႃးၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈသိုၵ်းၵူဝ်းၵၢင်ႉ MNDAA ႁွင်ႉပၢင်ၵုမ်သေလႄႈ တေၵဵပ်းသိုၵ်းမႂ်ႇ တေဢမ်ႇလိူၵ်ႈၸၢဝ်းၶိူဝ်းၼႂ်းဝဵင်းသႅၼ်ဝီၼႆၶႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ႁွင်ႉဢဝ် ပူႇၵၢင်ႉပူႇၵႄႇ ၽူႈၵွၼ်းပွၵ်ႉ ၽူႈၵွၼ်းဢိူင်ႇ လႄႈ ၽူႈဢုပ်ႉပိူင်ႇပွၵ်ႉဝၢၼ်ႈဢိူင်ႇ ၼႂ်းၸႄႈဝဵင်းသႅၼ်ဝီ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၵုမ်းၵမ်ဝႆႉၼၼ်ႉသေလႄႈ ႁဵတ်းပၢင်ၵုမ်သေ တၢင်းၽၢႆႇသိုၵ်းၵူဝ်းၵၢင်ႉ လၢတ်ႈတီႈၼႂ်းပၢင်ၵုမ်ဝႃႈ တေၵဵပ်းသိုၵ်းမႂ်ႇၼႆ ၼၢင်းယိင်းဝၢၼ်ႈၵွင်းႁေႃ ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ တႄႇမိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 6 2025 တေႃႇထိုင်ၼႂ်းဝၼ်းထီႉ 14 လိူၼ်ထူၼ်ႈ 6 ၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈႁွင်ႉဢဝ်ၵူၼ်းၸၢႆး တီႈၼႂ်းဢိူင်ႇၵွင်းႁေႃ ၸႄႈဢူး ႁူဝ်တႃႈ မိူင်းလီ ၼႃးငိုၼ်း ဢၼ်မီးတီႈၼႂ်းၸႄႈဝဵင်းသႅၼ်ဝီၸိူဝ်းၼႆႉ ႁႂ်ႈၵႂႃႇႁဵတ်းသိုၵ်း ဝႃႈၼႆၶႃႈ။ ၼၢင်းယိင်းဝၢၼ်ႈၵွင်းႁေႃ ၵေႃႉၼိုင်ႈ လၢတ်ႈၼႄဝႃႈ ၶဝ်ႁွင်ႉႁဵတ်းပၢင်ၵုမ် တႃႇၵဵပ်းသိုၵ်း ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈသေလႄႈ မီးၶၢဝ်းတၢင်း 1 ဝူင်ႈၼႆႉယဝ်ႉၶႃႈ။ ပလွင်ၵေႃႈယဝ်ႉ တႆးၵေႃႈယဝ်ႉ ဢမ်ႇလိူၵ်ႈၸၢဝ်းၶိူဝ်းသင်ၶႃႈ တၵ်းတေလႆႈႁဵတ်းသိုၵ်း ဝႃႈၼႆၶႃႈဢေႃႈ။ ၼႆႉမၼ်းဢမ်ႇၸႂ်ႈၵၢၼ်တဵၵ်းတဵင်သေလႄႈ ၵဵပ်းသိုၵ်းၶႃႈႁိုဝ်၊ ပေႃးဝႃႈပဵၼ်သိုၵ်းမႃးၼႆ တေလႆႈငိုၼ်းလိူၼ်ၵႃႈႁိုဝ်ၼႆၼၼ်ႉၵေႃႈ လၢတ်ႈၼႄၶႃႈလႄႈ ဝႃႈၼႆ။ ပေႃးထိုင်မႃးၼႂ်းလိူၼ်ၸုၼ်ႇၼႆႉသဵင်ႈ ၼိုင်ႈဝၢၼ်ႈလႂ် တေလႆႈၵႂႃႇႁဵတ်းသိုၵ်း ဢမ်ႇယွမ်း 20 ၵေႃႉ၊ မၢင်ဝၢၼ်ႈလႄႈမၢင်ႁိူၼ်း ၼႃႈႁိူၼ်းဢမ်ႇတဵမ်ထူၼ်ႈလႄႈ တင်းတိုၵ်ႉဝႃႈ တေၵႂႃႇႁဵတ်းသိုၵ်းယူႇၼႆ မၼ်းၼၢင်းသိုပ်ႇလၢတ်ႈၼႄၼင်ႇၼႆ။ ၵူၼ်းမိူင်းသႅၼ်ဝီထႅင်ႈၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ မိူဝ်ႈဝၼ်းပူၼ်ႉမႃးၼႆႉ လႆႈငိၼ်းၼႂ်းၵၢတ်ႇၶဝ်ဝႃႈ ဢမ်ႇၶႂ်ႈပဵၼ်သိုၵ်းသင်ယဝ်ႉ တေႁႂ်ႈႁဵတ်းၵၢၼ်တႃႇႁႃၵိၼ်လဵင်ႉတွင်ႉ တႃႇၼႃႈႁိူၼ်းၵူၺ်း ဝႃႈၼႆၶႃႈ။ ၵူၺ်းၵႃႈ တေႃႈလဵဝ်တႄႉၵေႃႈ ၶဝ်သမ်ႉဝႃႈ ၵဵပ်းသိုၵ်းၸွမ်းပွၵ်ႉၸွမ်းဝၢၼ်ႈၼႆတႄႉ ၵူၼ်းမိူင်းၼႃႈႁိူၼ်းဢမ်ႇတဵမ်ထူၼ်ႈတႄႉၵေႃႈ ယၢပ်ႇၸႂ်ၶႃႈ ဝႃႈၼႆ။ ၵွၼ်ႇၼႃႈၼႆႉ မီးၶၢဝ်ႇဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ တေၶိုၼ်းဢဝ်ဝဵင်းသႅၼ်ဝီ မွပ်ႈပၼ်သိုၵ်းမၢၼ်ႈ ၶွင်ႇသီႇသိုၵ်းမၢၼ်ႈ ၸွမ်းၼင်ႇတီႈလႆႈတူၵ်းလူင်းၵၼ်ဝႆႉ ဝႃႈၼႆသေ ႁဵတ်းႁႂ်ႈၵူၼ်းမိူင်းမႆႈၸႂ်သေဢမ်ႇၵႃး တႃႇႁဵတ်းသိုၵ်းၼႆၵေႃႈ ပဵၼ်လွင်ႈယၢပ်ႇၽိုတ်ႇ တႃႇၵူၼ်းမိူင်းၼႂ်းပိုၼ်ႉတီႈတႄႉတႄႉၼႆ ၼၢင်းယိင်းၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆ။ ဝဵင်းသႅၼ်ဝီၼႆႉ လႆႈထုၵ်ႇသိုၵ်းၵူဝ်းၵၢင်ႉ ဢွၼ်ဢဝ်ၸုမ်းလုၵ်ႉၽိုၼ်ႉ PDF လၢႆမူႇလၢႆၸုမ်းသေလႄႈ ၶဝ်တိုၵ်းသိမ်းဢဝ်လႆႈ မိူဝ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 1 2024 ၽွင်းၽႅၼ်ၵၢၼ်ယၢင်ႈသိုၵ်း 1027 ပွၵ်ႈဢွၼ်တၢင်းသုတ်းၼၼ်ႉ သိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဢုပ်ႉပိူင်ႇၽွင်းငမ်းမႃး တေႃႇထိုင်ယၢမ်းလဵဝ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင် တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆၶႃႈၼေႃႈ။ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၵုမ်းၵမ်ၼၼ်ႉ တေၵဵပ်းသိုၵ်း ၶႂ်ႈဝႃႈ ၵူႈႁိူၼ်း ၵူႈဝၢၼ်ႈ ၵူႈဢိူင်ႇၼၼ်ႉၶႃႈၼေႃႈ တေလႆႈႁဵတ်းသိုၵ်းၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼႂ်းဝဵင်းတူၼ်ႈတီး ယၢမ်းလဵဝ်ၼႆႉ ပၢႆႉဢၼ်ပႃးၽႃႇသႃႇဢင်းၵိတ်ႉၼၼ်ႉ ႁႂ်ႈပိၼ်ႇပဵၼ်ၽႃႇသႃႇမၢၼ်ႈ ဝႃႈၼႆၶႃႈ။ ၽၢႆႇလိူမ်ႈလၢႆၶဝ် ၸီႉသင်ႇလႅၵ်ႈလၢႆႈပၢႆႉၶိုၼ်း ဢၼ်တႅမ်ႈဝႆႉၽႃႇသႃႇဢင်းၵိတ်ႉၼၼ်ႉ ႁႂ်ႈပိၼ်ႇၶိုၼ်းပဵၼ်ၽႃႇသႃႇမၢၼ်ႈမူတ်းမူတ်း ဝႃႈၼႆၶႃႈၼေႃႈ။ ယၢမ်းလဵဝ် ၸွမ်းၼင်ႇပၢႆႉႁၢၼ်ႉၶၢႆၵုၼ်ႇ ပၢႆႉၵၢတ်ႇလႄႈ ပၢႆႉႁူင်းၵၢၼ်ၸိူဝ်းၼႆႉ ဢၼ်တႅမ်ႈဝႆႉၽႃႇသႃႇလိၵ်ႈဢင်းၵိတ်ႉၸိူဝ်းၼၼ်ႉ ႁႂ်ႈၶိုၼ်းႁဵတ်းပၢႆႉမႂ်ႇ သႂ်ႇၶိုၼ်းၽႃႇသႃႇမၢၼ်ႈမူတ်းမူတ်း ၼႂ်းၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈတူၼ်ႈတီး လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ဢၼ်မႃးၸီႉသင်ႇလၢတ်ႈၼႆႉ ပဵၼ်ၽၢႆႇလိူမ်ႈလၢႆ တင်းၽူႈၵွၼ်းပွၵ်ႉၶဝ်ၶႃႈ။ ၶဝ်ႁႂ်ႈႁဵတ်းပၢႆႉမႂ်ႇ ႁႂ်ႈပိၼ်ႇပဵၼ်ၽႃႇသႃႇမၢၼ်ႈၶႃႈ။ ၵွပ်ႈသင်လႄႈ ၶဝ်ၸႂ်ႉလႅၵ်ႈလၢႆႈတႄႉၵေႃႈ ဢမ်ႇႁူႉၶႃႈ။ ယၢမ်းလဵဝ် ပိူၼ်ႈဢွၼ်ၵၼ်လႅၵ်ႈလၢႆႈၼမ်ယဝ်ႉ။ ၸိုဝ်ႈပၢႆႉမၢင်ႁၢၼ်ႉၼႆႉ ပေႃးပဵၼ်ၽႃႇသႃႇဢင်းၵိတ်ႉ ပိၼ်ႇၽႃႇသႃႇမၢၼ်ႈၸိုင် တီႈပွင်ႇမၼ်းပိူင်ႈၵၼ်သေလႄႈ ပဵၼ်ဢၼ်လီၶႂ်ႈၶူဝ်ဝႆႉ။ ဢၼ်ၶဝ်ၸႂ်ႉပိၼ်ႇၼႆႉ ၵွပ်ႈၶဝ်ဢမ်ႇမေႃလူလိၵ်ႈဢင်းၵိတ်ႉၶႃႈယဝ်ႉ ဝႃႈၼႆ။ ဢိင်ၼိူဝ်ဢၼ်ၶဝ်ၸႂ်ႉပိၼ်ႇၽႃႇသႃႇၼႆႉသေလႄႈ ႁဵတ်းႁႂ်ႈၸဝ်ႈၶွင်ႁၢၼ်ႉၶၢႆၵုၼ်ႇမၢင်ၸိူဝ်း ပဵၼ်ဢၼ်ယၢပ်ႇၽိုတ်ႇဝႆႉ ယွၼ်ႉဝႃႈ ၽႃႇသႃႇဢင်းၵိတ်ႉၼၼ်ႉ တေလႆႈမႃးပိၼ်ႇဢဝ်တီႈပွင်ႇၽႃႇသႃႇမၢၼ်ႈၸိူင်ႉၼၼ်သေ ၸင်ႇတေပူၵ်းပၢႆႉၶိုၼ်းလႆႈ ဝႃႈၼႆၶႃႈ။ ၵဵဝ်ႇလွင်ႈၽၢႆႇလိူမ်ႈလၢႆၶဝ် ၸီႉသင်ႇႁႂ်ႈလႅၵ်ႈလၢႆႈၶိုၼ်းပၢႆႉႁၢၼ်ႉၶၢႆၵုၼ်ႇၸိူဝ်းၼႆႉၼႆႉ ၶဝ်ဝႆႉၶၢဝ်းယၢမ်းႁိုင် 15 ဝၼ်းသေလႄႈ သင်ဝႃႈၽူႈလႂ်ၽႂ်ဢမ်ႇလႅၵ်ႈလၢႆႈၼႆၸိုင် တေဢဝ်တၢင်းၽိတ်းၵႂႃႇၼႆၶႃႈ။ ၶဝ်ႁႂ်ႈလႅၵ်ႈလၢႆႈပၢႆႉၼႆႉ ပၼ်ၶၢဝ်းယၢမ်း 15 ဝၼ်းၵူၺ်းၶႃႈ။ မိူၼ်ၼင်ႇ ၵၢတ်ႇဢူဝ်ႇသျၢၼ်ႇၼၼ်ႉၵေႃႈ တေပိၼ်ႇၸိူင်ႉႁိုဝ်ၼၼ်ႉ တေပိၼ်ႇတမုၵ်ႉတယႃႇၸိူင်ႉၼၼ်ႁိုဝ် ဢၼ်ၶဝ်ၸႂ်ႉပိၼ်ႇၸိူင်ႉၼႆၼႆႉ မိူၼ်ႁိုဝ်ၵေႃႈဢမ်ႇႁူႉၶႃႈ။ ပၢႆႉမၢင်ႁၢၼ်ႉၵေႃႈ ပေႃးတေပိၼ်ႇတၢင်းၽၢႆႇမၢၼ်ႈၼႆႉ တီႈပွင်ႇမၼ်းတေပိူင်ႈၵၼ်မူတ်းယဝ်ႉၶႃႈ။ သင်ဝႃႈဢမ်ႇပိၼ်ႇၽႃႇသႃႇမၢၼ်ႈၸိုင် ၽူႈယႂ်ႇၵူၼ်းလူင်ၶဝ် တေမႃးဢဝ်လိူင်ႈၼႆၶႃႈဝႃႈ။ ၵူၼ်းမိူင်းၼႂ်းပိုၼ်ႉတီႈဝဵင်းတူၼ်ႈတီး သိုပ်ႇလၢတ်ႈၼႄၼင်ႇၼႆ။ ယၢမ်းလဵဝ် တီႈဝဵင်းတူၼ်ႈတီးၼႆႉ ၾူၼ်တူၵ်းထပ်းၵၼ်ႁၢဝ်ႈႁႅင်းသေလႄႈ မၢင်ပွၵ်ႈမၢင်ယွမ်ႇ ထိုင်တီႈၼမ်ႉလုပ်ႇၼွင်းထူမ်ႈၸိူဝ်းၼႆႉၵေႃႈမီး ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ၽၢႆႇလိူမ်ႈလၢႆၶဝ်ၼႆၶႃႈၼေႃႈ ဢွၵ်ႇမႃးပၼ်ၾၢင်ႉ ဢမ်ႇၼၼ် ဢွၵ်ႇမႃးၸီႉသင်ႇၼႆၶႃႈ ႁႂ်ႈပိၼ်ႇၽႃႇသႃႇဢင်းၵိတ်ႉၼၼ်ႉ ႁႂ်ႈပဵၼ်မၢၼ်ႈမူတ်းၼႆၶႃႈၼေႃႈ။ ဢေႃႈၶႃႈ တင်းမူတ်းၼႆႉၵေႃႈ ပဵၼ်ၶၢဝ်ႇငၢဝ်းငဝ်းလၢႆး လၢႆလၢႆလွင်ႈၼႆၶႃႈၼေႃႈ တင်းၼႂ်းပိုၼ်ႉတီႈ ၸႄႈဝဵင်းၵေးသီးႁိုဝ် ဢမ်ႇၼၼ် ၼႂ်းပိုၼ်ႉတီႈ သိုၵ်းၵူဝ်းၵၢင်ႉၶဝ်ၵုမ်းၵမ်ႁိုဝ်ၼႆၶႃႈ။ ၵေႃႈ ၼႂ်းပိုၼ်ႉတီႈ ဢၼ်ၼႃႈတီႈပိူၼ်ႈၵုမ်းၵမ်လႆႈၵေႃႈ ပိူၼ်ႈၵေႃႈၶတ်းၸႂ်ႁဵတ်းသၢင်ႈႁၢင်ႈပွင်ၵႂႃႇ ၸွမ်းၼင်ႇ ဢၼ်ပိူၼ်ႈဢဵၼ်းဢၢၼ်းဝႆႉၼၼ်ႉယဝ်ႉၼႆၶႃႈၼေႃႈ။ မၼ်းတေပဵၼ်ၵၢၼ်ဢုပ်ႉပိူင်ႇၼႆ မၼ်းတေပဵၼ်ၵၢၼ်ၵဵပ်းသိုၵ်းၵဵပ်းၶွၼ်ႇၼႆၼႆႉ ၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ပိူၼ်ႈၵေႃႈၶတ်းၸႂ်ႁၢင်ႈပွင်ၵႂႃႇယဝ်ႉၼႆၶႃႈ။ လိူဝ်သေၼႆႉၵေႃႈ ဢမ်ႇၵႃး ပိူၼ်ႈၵေႃႈၶတ်းၸႂ်ႁႂ်ႈမီးသိုၵ်းၸုမ်းလဵဝ် မူႇလဵဝ် ၼင်ႇႁိုဝ်တေႁႂ်ႈၵူၼ်းမိူင်း လႆႈသႂ်ႇၶွၼ်ႇပၼ်ၸုမ်းလဵဝ် ၸိူဝ်းၼၼ်ႉ ပိူၼ်ႈၵေႃႈၶတ်းၸႂ်ၵႂႃႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ၵၼ်ၼမ်သေၶႃႈ ၸၢႆးၵေႃႈလႄႈ မႂ်ႇသုင်ၶႃႈ။